မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ ၼႆႉၵေႃႈ ၵေႃႉပဵၼ်ၸဝ်ႈၽူဝ် လႆႈသိုပ်ႇႁူႉဝႃႈ ၵေႃႉပဵၼ်မေးၼၢင်းၼၼ်ႉ ယၢမ်ႈႁဵတ်းၵၢၼ်မႄႈမွၵ်ႇယႃႈ ယၢမ်ႈၼွၼ်းၸွမ်းၽူႈၸၢႆးၼႆႉ ထိုင် 600 ၵေႃႉၼႆၶႃႈ။ ဢေႃႈ မၼ်းၸၢႆးၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ လိူဝ်သေၼၼ်ႉၵေႃႈ ၸပ်းပႃးတၢင်းပဵၼ် ဝႃႈၼင်ႇၼႆၶႃႈ။ ၼႆႉၵေႃႈ မီးၽူႈၸၢႆးၸၢဝ်းၵူဝ်းရီးယႃးၸၢၼ်းၵေႃႉၼိုင်ႈ ဢႃႇယုလႆႈ 41 ပီ ၸိုဝ်ႈႁွင်ႉဝႃႈ ၼၢႆးဢေး ဢၼ်ၼႆႉပဵၼ်ၸိုဝ်ႈလဵၼ်ႈၵူၺ်းၶႃႈၼေႃႈ။ မၼ်းၸၢႆးၼႆႉၵေႃႈ လႆႈဢွၵ်ႇမႃးလၢတ်ႈၼႄ လွင်ႈတၢင်းပိူင်ပဵၼ် ၼႂ်းၽဝၸၢတ်ႈပၢၼ် ဢၼ်တီႈမၼ်းၸၢႆးလႆႈႁူပ်ႉထူပ်းၼႆၶႃႈ။ မၼ်းၸၢႆးၼႆႉ ယူႇဝႆႉတီႈၼႂ်းၸႄႈတွၼ်ႈ ၶယွင်ႇၵီႇၼႆၶႃႈ။ မၼ်းလၢတ်ႈဝႃႈ မိူဝ်ႈၽွင်းလိူၼ်ထူၼ်ႈ 9 ပီ 2022 တီႈပူၼ်ႉမႃးၼၼ်ႉၼႆ ၶဝ်ၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇတင်း ဢေႇၵျႅၼ်ႇသီႇ ဢၼ်ပဵၼ်ၼၢႆးၼႃႈပွႆးၸႃး ႁႃၵေႃႉႁႃၵူႈပၼ်ႁဵတ်းၼႆၼႃႇ။ ၶဝ်ၼႆႉၵေႃႈ လႆႈႁႃပၼ်သၢဝ်ဝႅတ်ႉၼၢမ်းၵေႃႉၼိုင်ႈ ဢႃႇယုလႆႈ 20 ပီ ၸိူင်ႉၼႆၶႃႈဢေႃႈ။ မၼ်းၼၢင်းၸိုဝ်ႈႁွင်ႉဝႃႈ ၼၢင်းသၢဝ်ပီးၼႆၼေႃႈ။ ၼႆႉၵေႃႈပဵၼ်ၸိုဝ်ႈလဵၼ်ႈၵူၺ်းၶႃႈ။ ၼၢင်းၼၼ်ႉၼႆႉၼႆ လၢတ်ႈၵႂၢမ်းၵူဝ်းရီးယႃးၸၢၼ်းၵေႃႈလႆႈၶႃႈ။ ၶဝ်ႁူႉၸၵ်းၵၼ်ႁႅဝ်ၵေႃႈ ႁူပ်ႉထူပ်းၵၼ်တီႈ ဝဵင်းႁႆႈၾွင်ႇ မိူင်းဝႅတ်ႉၼၢမ်း ႁဵတ်းၸိူင်ႉၼႆဢေႃႈ။ သိုပ်ႇၼၼ်ႉ ၽိူဝ်ႇဝႃႈႁွတ်ႈထိုင်မႃး လိူၼ်ထူၼ်ႈ 3 ပီ 2023 ၶႃႈ ၶႃသွင်ၵေႃႉၵေႃႈ ဢုပ်ႇဢူဝ်းတူၵ်းလူင်းၵၼ်ႁႅဝ်ၵေႃႈ ဢွၼ်ၵၼ် ၸူဝ်းၵၼ်ၵႂႃႇယူႇတီႈမိူင်းၵူဝ်းရီးယႃးၸၢၼ်း ႁဵတ်းၼႆဢေႃႈ။ သိုပ်ႇၼၼ်ႉ ၶဝ်ၵေႃႈႁဵတ်းပွႆးပၢင်ၶႅၵ်ႇႁေ ဢဝ်ၵၼ်ပဵၼ်တၢင်းၵၢၼ် မိူဝ်ႈၼႂ်းလိူၼ်ထူၼ်ႈ 9 ပီ 2023 ႁဵတ်းၸိူင်ႉၼၼ်ၶႃႈ။ သိုပ်ႇၼၼ်ႉၼႆၼေႃႈ ၶႃၼႆႉၵေႃႈ ဢွၼ်ၵၼ်ၵႂႃႇႁၼ်းၼီးမုၼ်း ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ၵႂႃႇလႄႇၵႂႃႇဢႅဝ်ႇတီႈႁိူၼ်းၼၢင်းၵေႃႉၼႆႉ တီႈဝၢၼ်ႈၵိူတ်ႇမိူင်းၼွၼ်းမၼ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶၢဝ်းယၢမ်းပူၼ်ႉၵႂႃႇမွၵ်ႈ 1 လိူၼ်ၵူၺ်းၶႃႈၼေႃႈ ဝၢႆးလင်သေ ၶဝ်ဢဝ်ၵၼ်ယဝ်ႉၼၼ်ႉၼႆ ၼၢင်းသၢဝ်ပီးၼႆႉၵေႃႈ လၢတ်ႈတီႈမၼ်းၸၢႆးဝႃႈ မၼ်းတွင်ႉၸဵပ်းၼၼ်ႉၼႃႇၼေႃႈ တွင်ႉၸဵပ်းဝႃႈသင်ဝႃႈ ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၸဝ်ႈၽူဝ်ၵေႃႈ ဢွၼ်ၵႂႃႇတီႈႁူင်းယႃ မေႃယႃၶဝ်ၼႆႉၵေႃႈ ၵူတ်ႇထတ်းႁႅဝ်ၵေႃႈ လႆႈႁူႉဝႃႈ မၼ်းၼၢင်းၼၼ်ႉ ပဵၼ်ဝႆႉတၢင်းပဵၼ် ဢၼ်မႃးၸွမ်းၵၢၼ်ႁူမ်ႈၵႃႇမ STI ၼႆၶႃႈဝႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ ၵူတ်ႇထတ်းတူၺ်းပႃးမိူၼ်ၵၼ်ၵေႃႈ ႁူပ်ႉထူပ်းဝႃႈ တိတ်းၸပ်းၸိူဝ်ႉမႅင်းဢၼ်ၼႆႉမိူၼ်ၵၼ် ႁဵတ်းၼႆၼႃႇၼေႃႈ။ ၵမ်းၼႆႉ ၵေႃႉပဵၼ်ၸဝ်ႈၽူဝ်ၼႆႉၵေႃႈ မီးလွင်ႈထၢင်ႇထိူမ်မႃးၶႃႈၼႃႇဝႃႈ ႁဵတ်းသင်လႄႈ ၸပ်းတၢင်းပဵၼ်ဢၼ်ၼႆႉလႄႈ ၸိူင်ႉႁိုဝ် ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ မၼ်းသမ်ႉပဵၼ်တၢင်းပဵၼ် ဢၼ်မႃးလူၺ်ႈၵၢၼ်ႁူမ်ႈၵႃႇမ မၼ်းၸၢႆးၼႆႉ ဢမ်ႇတွၼ်ႈမီးတၢင်းပဵၼ်ဢီႈသင်ၼေႃႈ။ မၼ်းၵေႃႈယူႇၸွမ်းမေးမၼ်းၵေႃႉၼႆႉၵူၺ်း ႁဵတ်းၸိူင်ႉၼႆႁေလႄႈ မၼ်းၼမ်ႁိုဝ်တိတ်းၸပ်းလႃႇၼႆၼႆ မၼ်းၵေႃႈမီးလွင်ႈထၢင်ႇထိူမ်မႃးဝႃႈ မၼ်းၵေႃႈဝူၼ်ႉဝႃႈ မေးမၼ်းၼႆႉ လၵ်ႉၵႂႃႇၼွၼ်းၸွမ်းၽူႈၸၢႆးတၢင်ႇၵေႃႉယူဝ်ႉသင်ယူဝ်ႉ ႁဵတ်းၼႆၼႃႇၼႃႇ။ မိူဝ်ႈၼႂ်းလိူၼ်ထူၼ်ႈ 10 ပီ 2024 ၼၼ်ႉၶႃႈ ၼၢင်းသၢဝ်ပီးၼႆႉၵေႃႈ ယွၼ်းၵႂႃႇႁႃဢူၺ်းၵေႃႉ 3 ဝၼ်း ႁဵတ်းၸိူင်ႉၼႆၼႃႇ။ ၶဝ်ၵေႃႈတူၵ်းလူင်းၵၼ်ဝႃႈ ၵႂႃႇလႄႈ ဢမ်ႇပဵၼ်သင် ဝႃႈသင်သေ မိူဝ်ႈပေႃးမီးသင်ၵေႃႈ ထူဝ်းႁႃၵၼ် ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ ယိင်ႈၶႅၼ်းမီးလွင်ႈထၢင်ႇထိူမ်မႃးတိၵ်းတိၵ်းယဝ်ႉၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ၼၢႆးဢေးၼႆႉၵေႃႈ လႆႈၵႂႃႇႁူပ်ႉထူပ်းဢူၺ်းၵေႃႉမိုတ်ႈၵိုဝ်း ၸမ်ၸႂ်မၼ်းၶႃႈၼေႃႈ။ ၵမ်းၼႆႉ ဢူၺ်းၵေႃႉမိုတ်ႈၵိုဝ်းမၼ်းၵေႃႈလၢတ်ႈဝႃႈ ဢူဝ်း မေးသူၼၼ်ႉၼႃႇ ယၢမ်ႈပဵၼ်ၸူႉႁဝ်းၼၼ်ႉၼႃႇ မိူၼ်ၼင်ႇဝႃႈ ႁဝ်းၵေႃႈယၢမ်ႈယူႇၸွမ်းမၼ်းမႃး ပဵၼ်လၢႆပွၵ်ႈလၢႆၵမ်းဝႃႈၼၼ် ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ ၶႅၼ်းတူၵ်းၸႂ်ထႅင်ႈၼႃႇ ၵေႃႈထၢမ်ထႅင်ႈဝႃႈ ႁိုဝ်လႃႇၼႆၼေႃႈ။ ဢၼ်ပဵၼ်ဢူၺ်းၵေႃႉမၼ်းၵေႃႈဝႃႈ မေးသူၼၼ်ႉဝႃႈ မိူဝ်ႈဢွၼ်တၢင်းၼႆႉ မၼ်းယၢမ်ႈႁဵတ်းၵၢၼ်တီႈပႃးတီႈၼိုင်ႈ ႁႅဝ်ၵေႃႈ ႁဝ်းၵေႃႈၵႂႃႇဢႅဝ်ႇတီႈပႃးၼၼ်ႉ ႁဵတ်းၼႆ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ ယၢင်ႇၼႆၼႃႇဝႃႈ ၵေႃႈထၢမ်မေးမၼ်းၶႃႈၼေႃႈ ႁိုဝ်ၼႆ ပဵၼ်တႄႉႁႃႉ ၸႂ်ႈႁႃႉ ဢူၺ်းၵေႃႉႁဝ်းၼႆႉ မၼ်းဝႃႈ မၼ်းယၢမ်ႈယူႇၸွမ်းသူ ၼွၼ်းၸွမ်းသူဢႃႈ ၸႂ်ႈတႄႉႁႃႉၼႆ။ လိုၼ်းသုတ်း မေးမၼ်းၵေႃႈ လၢတ်ႈၼႄၽူဝ်မၼ်းဝႃႈ ၸႂ်ႈယဝ်ႉဝႃႈ မိူဝ်ႈၽွင်းတီႈမၼ်းၼၢင်းႁဵတ်းၵၢၼ်ယူႇတီႈသႅင်လၢၼ်ႉၼၼ်ႉၼႆ ၽူႈၸၢႆးဢၼ်ပဵၼ်ဢူၺ်းၵေႃႉၽူဝ်မၼ်းၼႆႉၶႃႈ မႃးႁႃမၼ်းယူႇတႃႇသေႇယဝ်ႉၼႆၼေႃႈ။ တၢင်းထႆးၶဝ်တႄႉၵေႃႈ တေဝႃႈ လုၵ်ႈၶႃႉပၸမ်ႇၼႆၼႃႇၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ တူၵ်းၸႂ်ၼႃႇၶႃႈၼေႃႈ။ သိုပ်ႇၵႂႃႇသိုပ်ႇမႃးၼႆႉ လႆႈႁူႉဝႃႈ မိူဝ်ႈဢွၼ်တၢင်းၼႆႉ မေးမၼ်းၼႆႉ ယၢမ်ႈႁဵတ်းၵၢၼ်ၼၢင်းမွၵ်ႇယႃႈၼၼ်ႉၼႃႇ ယၢမ်ႈၼွၼ်းၸွမ်းၽူႈၸၢႆးမႃးၼႆႉ 600 ၵေႃႉ ၸိူင်ႉၼႆလူးၵွၼ်ႇ ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ ၵူတ်ႇထတ်းႁူဝ်ယွႆႈႁူဝ်ယမ်မၼ်းၼၼ်ႉၶႃႈၼႆႉ ၵပ်းသိုပ်ႇၵႂႃႇတီႈသႅင်လၢၼ်ႉဝႃႈသင်ဝႃႈ ၸိူင်ႉၼႆႁေၼေႃႈ ထၢမ်တႂ်ႈထၢမ်ၼိူဝ်ၼႆႉ ၵေႃႈလႆႈႁူႉဝႃႈ ၸႂ်ႈ မေးသူၼႆႉ မိူဝ်ႈဢွၼ်တၢင်းၼႆႉ မၼ်းယၢမ်ႈႁဵတ်းၵၢၼ်တီႈၼႆႈ ဝႃႈ ၼိုင်ႈဝူင်ႈၼႆႉ မၼ်းႁဵတ်းၵၢၼ်ယူႇ 6 ဝၼ်းဝႃႈ ႁဵတ်းတင်ႈတႄႇၶၢဝ်းယၢမ်းဝၢႆးဝၼ်း 2 မူင်း တေႃႇထိုင် 9 မူင်းၵၢင်ၶမ်ႈ ၼႂ်းၼိုင်ႈဝၼ်း ၼိုင်ႈဝၼ်းၼႆႉ မၼ်းၼၢင်းၼႆႉၵေႃႈ တေႁပ်ႉၶႅၵ်ႇ သၢမ်ထိုင်ႁႃႈၵေႃႉ ပေႃးဝႃႈမႃးၼပ်ႉသွၼ်ႇတင်းသဵင်ႈတင်းမူတ်းၵေႃႈ တေမီးယူႇမွၵ်ႈ 600 ၵေႃႉ ၸိူင်ႉၼႆ ၼႆဝႃႈ။ ၵမ်းၼႆႉ ဢၼ်ၽူဝ်မၼ်းၵေႃႈ ၸႂ်လမ်ၼႃႇဝႃႈ ၵႂႃႇတၢင်ႇတီႈလုမ်းတြႃးဝႃႈ တေပႅတ်ႈဝႃႈ မေးၵေႃႉၼႆႉ ႁဵတ်းၼႆၼၼ်ႉၼႃႇၼႃႇ။ ယဵၼ်လႆႈဝႃႈ ဢမ်ႇၶၢမ်ႇ ဢမ်ႇဢဝ်ဝႃႈ ႁဵတ်းၼႆၼႃႇၼေႃႈ။ ၵမ်းၼႆႉၵေႃႉပဵၼ်ၽူဝ်ၼႆႉၵေႃႈ ၵႂႃႇတၢင်ႇလၢတ်ႈတီႈ ဢၼ်လုမ်းတြႃးဝႃႈ ႁႂ်ႈၾၢႆႇၽူႈယိင်းၼႆႉ ပၼ်ၶိုၼ်းၵႃႈသၢႆတႅၼ်း တင်းသဵင်ႈတင်းမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႃႈဢၼ်ၵိၼ်ၶႅၵ်ႇ ၵႃႈဢဝ်ၵၼ် ၵႃႈၸူဝ်းၵၼ် ၵႂႃႇၸူဝ်းၵၼ်မႃး သင်သင်ၵူႈသမ်ႇသႅၼ်းပိူင်ၶႃႈၵေႃႈၼေႃႈ ႁႂ်ႈပၼ်ငိုၼ်းၶိုၼ်း ႁူမ်ႈပႃးထိုင်လွင်ႈတီႈဢၼ်ႁဵတ်းႁႂ်ႈမၼ်းၸၢႆးတုမ်ႉတိူဝ်ႉပၢႆးၸႂ်ဝႃႈ သင်ဝႃႈၸိူဝ်းၼႆႉ ၵႃႈၸႂ်ႉၸၢႆႇၵူႈသမ်ႇသႅၼ်းပိူင်ၼႆၶႃႈၼေႃႈ။ ၵႂႃႇတၢင်ႇတီႈလုမ်းတြႃးႁဵဝ်ႇၵေႃႈ ႁႂ်ႈၾၢႆႇၼၢင်းယိင်းၼႆႉ သၢႆတႅၼ်းပၼ်ႁဵတ်းၼႆၼႃႇ။ မိူဝ်ႈတႄႇမၼ်းတႄႉ ၼၢင်းသၢဝ်ပီႇၵေႃႈ ယွၼ်းၼွမ်းၼႃႇၼေႃႈ ယွၼ်းၼွမ်းၵၼ်တေႃႇထိုင် ၵေႃႉပဵၼ်ၽူဝ်မၼ်း ယဝ်ႉၵေႃႈ ယႃႇပေဢဝ်လွင်ႈၼႆႉ ၵႂႃႇလၢတ်ႈၵႂႃႇႁၢင်ႈတီႈလႂ်သင်သင်ၼႃႇ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ၽူဝ်မၼ်းၼႆႉ ဢမ်ႇယွမ်းဢႃႈၼေႃႈ ဢမ်ႇႁိုင်သင် ၵေႃႉပဵၼ်မေးၼၢင်းၵေႃႈ ႁၢႆသႅပ်ႇႁၢႆသွႆၵႂႃႇ တတ်းၶၢတ်ႇပႅတ်ႈလွင်ႈၵပ်းသိုပ်ႇ တင်းသဵင်ႈတင်းမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေ လွင်ႈတၢင်းဢၼ်ၼႆႉ လႆႈပိုၼ်ၽႄႈဢွၵ်ႇမႃးၼႆၶႃႈၼေႃႈ ဢလူဝ်ႇ ပိူၼ်ႈၵေႃႈ ဢွၼ်ၵၼ်ဢဝ်ၵႂႃႇတႅမ်ႈၶၢဝ်ႇၼႂ်းမိူင်း ၸိူဝ်းတင်းၼမ်တင်းလၢႆ လိုဝ်းလင်ၵႂႃႇပဵၼ်ၶၢဝ်ႇၸၼ်ႉလုမ်ႈၾႃႉၶႃႈၼေႃႈ။ သိုဝ်ႇၶၢဝ်ႇၼွၵ်ႈမိူင်းၼႆႉ ပိူၼ်ႈၵေႃႈဢဝ်သိုပ်ႇပိုၼ်ၽႄႈ ႁဵဝ်ႇၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းတီႈဢၼ်တေတႄႇၼႃႈႁေႃတေႃႇႁိူၼ်းၼေႃႈ ႁူမ်ႈပႃးထိုင်မိူဝ်ႈတေ ၵပ်းသိုပ်ႇတင်းၼၢႆးၼႃႈပွႆးၸႃး ဢၼ်ႁႃၵေႃႉႁႃၵူႈပၼ်ၼၼ်ႉ ႁႂ်ႈလႆႈသတိပႃး ႁဵဝ်ႇၵေႃႈ ႁႂ်ႈဢၼ်ပဵၼ်ၼၢႆးၼႃႈပွႆးၸႃးၶဝ်ၸိူဝ်းၼႆႉ တိူဝ်းထတ်းပၼ်လွင်ႈပိုၼ်းတူဝ်ၵႅပ်ႈၶွင်ၵူၼ်းတီႈတေဢဝ်မႃးပၼ်ႁႂ်ႈၼႆၼႃႇၼေႃႈ။ တၢင်းၾၢႆႇၵေႃႉပဵၼ်ၽူဝ်ၼႆႉၼႆၵေႃႈ ဢၼ်ၶဝ်ၵေႃႈဝႃႈႁင်း ဢၼ်ပဵၼ်ဢေႇၵျႅၼ်ႇသီႇၼၼ်ႉၼႃႇၼေႃႈ ဝႃႈ သူဢဝ်ၼၢင်းယိင်းမႃးပၼ်ႁဝ်းသင်ႁဝ်းၸိူင်ႉၼႆၼႆႉ ထတ်းတူၺ်းပိုၼ်းၶဝ်ႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇႁူဝ်ၼႆႉၼႆႉ မၼ်းပဵၼ်ၶၢဝ်ႇဝႃႈၼႆသေတႃႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇၵူၼ်းတင်းၼမ်တင်းလၢႆယူႇၶႃႈၼေႃႈ။ ပေႃးဝႃႈတေတႄႇၼႃႈႁိူၼ်းၸွမ်းၽႂ်သေၵေႃႉၵေႃႉၵေႃႈ ယႃႇလိုမ်းထတ်းတူၺ်းၶႃႈၼေႃႈ။ ထတ်းတူၺ်းလၢႆၸိူဝ်ႉလၢႆပိူင် ဢဝ်ၶၢဝ်းယၢမ်းသေၵေႃႈ လဵပ်ႈႁဵၼ်းၵၼ်တူၺ်းၼႆၶႃႈၼႃႇ။ ၼင်ႇႁိုဝ်တေဢမ်ႇလႆႈၼႅင်ၸႂ်ၶိုၼ်းဝၢႆးလိုၼ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပေႃးဝႃႈမႃးတူၺ်းၶၢဝ်ႇငၢဝ်းဢၼ်ၼႆႉၼႆႉၼႃႇ မၼ်းၵေႃႈလီဢီးလူတင်းသွင်ၵေႃႉၼေႃႈ။ ၼၢင်းၵေႃႉၼႆႉၵေႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈဝႃႈ ယွၼ်ႉပိူဝ်ႈဝႃႈလွင်ႈတၢင်းသင်သေလႄႈ မၼ်းၼၢင်းလႆႈၶဝ်ႈႁဵတ်းၵၢၼ်ၸိူင်ႉၼႆၼႆၶႃႈၼေႃႈ။ ၵူၺ်းၼႃႇဝႃႈ တေႃႇမၼ်းၼၢင်းမႃးၺႃးၸဝ်ႈၽူဝ်လီၶႃႈၼေႃႈ ဢၼ်ပိူၼ်ႈလုမ်းလႃးတူၺ်းထိုင် ပိူၼ်ႈဢဝ်တႄႉဢဝ်ဝႃႈသင်သင်ႁဵတ်းၼႆ မၼ်းၼၢင်းၵေႃႈသမ်ႉပေႃးၽၢၼ်ႇပူၼ်ႉလၢႆၸိူဝ်ႉလၢႆလွင်ႈမႃးယဝ်ႉႁဵတ်းၼႆၼႃႇၼေႃႈ။ ၽူႈၸၢႆးၵေႃႈ ပိူၼ်ႈၵေႃႈတေလႆႈဝႃႈဢဝ်တႄႉၼႃႇ ပေႃးဝႃႈမႃးၼေႃႈ ဢဝ်မႃးပဵၼ်မေးၼၢင်းဝႃႈသင်ဝႃႈသိင်ဝႃႈတႄႉၼႆ ႁႂ်ႈမႃးၺႃးၸိူင်ႉၼႆႁႄႉၵေႃႈ ၵေႃႈပဵၼ်လွင်ႈတီႈလီ လီဢီးလူၶႃႈၼေႃႈ။ သမ်ႉၸၢင်ႈဝႃႈႁိုဝ်ၼေႃႈ ၸၢတ်ႈပၢၼ်ၵူၼ်းၼႆႉ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၶႃႈလႆႈထၢင်ႇႁႅၼ်းမႃးပႃး တၢင်းႁူႉတၢင်းႁၼ်ၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢဵတ်ႉ။ မိူဝ်ႈလဵဝ်ၼႆႉ ၵူၼ်းတိတ်းၸပ်းတၢင်းပဵၼ်ဢဵတ်ႉၼႆႉ တိူဝ်းၶိုၼ်ႈမႃးၼမ်တႄႉတႄႉယဝ်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈၼႆၶႃႈဢေႃႈ လွၵ်းလၢႆးႁႄႉၵင်ႈမၼ်းၼႆႉတႄႉၵေႃႈ ဢမ်ႇဝႃႈတေ ပေႃးမိူၼ်ၸိူင်ႉၼင်ႇဝႃႈ တေလႆႈဝႃႈၸိူင်ႉႁိုဝ် ၵႂႃႇယူႇၸွမ်းၼွၼ်းၸွမ်းၼႆၵေႃႈ ႁႂ်ႈလႆႈၸႂ်ႉထုင်ယၢင်ဢၼႃႇမႆးဝႃႈသင်ဝႃႈႁႂ်ႈၼႆ။ မိူဝ်ႈလဵဝ်ၼႆႉ လီမႆႈၸႂ်ထႅင်ႈၶႃႈၼႃႇ ဢၼ်ပဵၼ်ထုင်ယၢင်ဢၼႃႇမႆးဝႃႈ ဢၼ်တူႉဢၼ်ပေႃႇမၼ်းဝႃႈ ႁၢင်ႈဝႃႈၸိူင်ႉၼႆၵေႃႈ သမ်ႉမီးထႅင်ႈႁႂ်ႈၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ သင်ၸိူဝ်ႉၼင်ႇဝႃႈ မီးႁွႆးၽႄ ႁွႆးၸဵပ်း ႁွႆးႁၢင်ႈၼႆၸိုင် လူဝ်ႇလႆႈႁဵတ်းလွင်ႈမူတ်းသႂ်ၼႆၶႃႈဢေႃႈ။ ၶေႃႈထီႉသၢမ်ၼႆၶႃႈ ယႃႇပေၸႂ်ႉၶဵမ်ဝႃႈ မိတ်ႈဝႃႈ ႁၢင်ႈဝႃႈၸိူဝ်းၼႆႉ ႁူမ်ႈၸွမ်းတၢင်းပိူၼ်ႈၶႃႈ။ ၶေႃႈထီႉသီႇၶႃႈၼေႃႈ ယႃႇပေၸႂ်ၼမ်ၼႆၼေႃႈ ယႃႇပေၵႂႃႇၼွၼ်းၸွမ်းၵူၼ်းၵွင်ႉၵွင်ႉၵွင်ႉ ႁဵတ်းၼႆၶႃႈၼေႃႈ။ ပေႃးဝႃႈမီးၼႃႈႁိူၼ်းၵေႃႈ ႁႂ်ႈလႆႈသိုဝ်ႈယူဝ်းတေႃႇမေးၼၢင်းလႄႈ ၸဝ်ႈၽူဝ်တူဝ်ၸဝ်ႈၵဝ်ႇၵူၺ်း ႁဵတ်းၼႆၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသီႇၼႆႉၶႃႈၼႃႇ ၵူၼ်းတီႈဢၼ်ႁဵတ်းၵၢၼ် မႄႈမွၵ်ႇယႃႈသဵမ်ႇဝႃႈ ပေႃႈမွၵ်ႇယႃႈသဵမ်ႇဝႃႈၼႆ လိူဝ်သေဝႃႈမၼ်းၸၢင်ႈတုမ်ႉတိူဝ်ႉ သရေႇၼႃႈတႃတူဝ်ၸဝ်ႈၵဝ်ႇယဝ်ႉၵူၺ်းဢမ်ႇၵႃးၼႆ မၼ်းမီးတိုဝ်ႉတၢင်းတီႈၸၢင်ႈႁဵတ်းႁႂ်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ်လႆႈပဵၼ်လၢႆမဵဝ်း လုၵ်ႈၵွၼ်ႇႁဵတ်းၼႆၶႃႈဢေႃႈ။ ၵမ်းၼႆႉၶေႃႈထီႉႁႃႈၶႃႈ မိူဝ်ႈဝႃႈတေၵူပ်ႉၵူႈၵိၼ်ၶႅၵ်ႇ ဢဝ်ၽႂ်ၼႆၵေႃႈ ပေႃးပဵၼ်လႆႈၼႆတႄႉၵေႃႈ ၵူတ်ႇထတ်းပၢႆးယူႇလီၵွၼ်ႇၼႆ လီလိူဝ်သေပိူၼ်ႈယဝ်ႉဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ႁွင်ႈၵၢၼ်ၾၢႆႇပၢႆးယူႇလီ တီႈၼႂ်းမိူင်းၸိုင်ႈထႆး တႅမ်ႈတၢင်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈလူၺ်ႈလွင်ႈၼႆႉၶႃႈၼႃႇ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢူဝ်း ႁဵတ်းလႄႈ သၢႆမွၵ်ႇၶွမ်ႇၼႆႉ ပေႉလႅပ်ႈႁူႉ ၵဵဝ်ႇၵပ်းလူၺ်ႈလွင်ႈ ၸိူင်ႉၼႆ တၢင်းပဵၼ်ဝႃႈသင်ဝႃႈၸိူင်ႉၼႆၼႆၼေႃႈ ၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈ မီးပီႈၼွင်ႉၶႃႈ တွင်ႈထၢမ်မႃးၼႆၶႃႈၼႃႇ ၼႆၶႃႈ တေယွၼ်းလၢတ်ႈၼႄၼေႃႈ ၶႃႈၵေႃႈတေယွၼ်းလၢတ်ႈသိုဝ်ႈသိုဝ်ႈ တေယွၼ်းတွပ်ႇပၼ်ပီႈၼွင်ႉၶႃႈသေၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇၶွမ်ႇၼႆႉၼႆ မိူဝ်ႈဝၼ်းတၢင်းၶႃႈၼေႃႈ မိူဝ်ႈၶႃႈပႆႇၶဝ်ႈမႃးၼႂ်းတူင်ႇဝူင်းၶၢဝ်ႇၼႆႉ ၶႃႈႁဝ်းၼႆႉၵေႃႈ ယၢမ်ႈလႆႈႁဵတ်း ၵၢၼ် ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီမႃး ယဝ်ႉလႄႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢီႈသင်သင်သင်ၸိူင်ႉႁိုဝ်ၼႆၶႃႈၼႆၵေႃႈ ယၢမ်ႈလႆႈႁဵၼ်းမႃး ယၢမ်ႈလႆႈႁဵတ်းၵဵဝ်ႇၵပ်းလူၺ်ႈလွင်ႈၼႆႉမႃးၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈတၢင်းပဵၼ်ဢၼ်တိတ်းၸပ်းၵၼ်တင်းသဵင်ႈတင်းမူတ်းၶႃႈၼေႃႈ တၢင်းပဵၼ်ဢေႇတ်ႉဝႃႈ တၢင်းပဵၼ်ၶႆႈလိူတ်ႈဢွၵ်ႇ တၢင်းပဵၼ်မႃႇလႃႇရီးယႃး တၢင်းပဵၼ်လိူတ်ႈသုင် တၢင်းပဵၼ်ဝႃႈ လၢႆၸိူဝ်ႉလၢႆပိူင်ႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ယဝ်ႉၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈဢေႃႈ။ မႂ်ႇသုင်ၶႃႈ။